ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 3 3 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢၼ်လီ တႄႉတႄႉဝႃႈဝႃႈ ၼႆၶႃႈၼေႃႈ။ ပဵၼ်ဝၼ်းထီႉ 3 လိူၼ်ထီႉ 3 သမ်ႉပဵၼ်ဝၼ်းလိူၼ်သီႇမူၼ်းထႅင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝၼ်းလီတႄႉတႄႉ ၼႆၶႃႈ။ ဢေႃႈၶႃႈ ဢၼ်တီႈၶႃႈႁဝ်းလႆႈႁၼ် ဢၼ်တီႈႁဝ်းၶႃႈလႆႈႁၼ်မႃး မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ၊ ဢၼ်ပူၼ်ႉမႃးလႆႈ 2-3 ဝၼ်းမႃးၼႆႉ ဢၼ်ႁဝ်းၶႃႈလႆႈႁၼ် ၽူႈယႂ်ႇၵူၼ်းလူင် ၽၢႆႇပႃႇတီႇမႂ်ႇသုင်ၸိုင်ႈတႆး လႄႈ တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈ ႁူပ်ႉထူပ်းဢုပ်ႇဢူဝ်းၵၼ် လွင်ႈတၢင်းပဵၼ်မႃးၸိူင်ႉႁိုဝ် လႄႈ ပဵၼ်ပၢင်ပွႆး ဢၼ်ၶဝ်ႈႁူမ်ႈႁွမ်းၸွမ်းၵၼ်ၼႆႉ လႆႈႁူပ်ႉထူပ်းၺႃးၵၼ်ၸိူင်ႉၼၼ်ႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ လၢင်ႇသေတီႈလႆႈႁၼ် ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး လႄႈ တပ်ႉသိုၵ်းၸိုင်ႈတႆး RCSS ႁဝ်းႁူပ်ႉထူပ်းၵၼ်ယဝ်ႉၼႆ မိူဝ်ႈဝႃး ၼႂ်းဝၼ်းထီႉ 2 3 လိူၼ် ပီ 2026 ၼၼ်ႉ မိူၼ်ၸိူင်ႉၼင်ႇ တၢင်းၸႄႈဝဵင်းတႃႈၶီႈလဵၵ်းၼႆႉ မီးလွင်ႈလၢၵ်ႇလၢႆးပႅၵ်ႇပိူင်ႈဝႆႉၼႆၶႃႈၼေႃႈ။ မီးလွင်ႈလၢၵ်ႇလၢႆးပႅၵ်ႇပိူင်ႈဝႆႉၸိူင်ႉႁိုဝ်ၶႃႈလႃႇၼႆ ဢၼ်ပဵၼ်ပၢမ်ႉသႅင်ႇၼမ်ႉမၼ်းၸႃႉၵႂႃႇၸိူဝ်းၼႆႉ ပိူၼ်ႈဢမ်ႇသူင်ႇဢွၵ်ႇ တၢင်းမိူင်းထႆး ဢမ်ႇသူင်ႇဢွၵ်ႇႁႃႉ ဢမ်ႇၼၼ် တၢင်းၽၢႆႇမၢၼ်ႈၶဝ် ဢမ်ႇပိုတ်ႇႁႂ်ႈၶၢႆပၼ်ႁႃႉၼႆ ဢၼ်ၼၼ်ႉတႄႉ ဢမ်ႇႁူႉၶႃႈၼေႃႈ။ မိူဝ်ႈဝႃးဝၼ်းထီႉ 2 ၼၼ်ႉတႄႉ တီႈၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ဢၼ်ပဵၼ်လူတ်ႉၵႃး ဢၼ်မီးၼမ်ႉမၼ်းၵေႃႈၵႂႃႇလႆႈ ဢၼ်ဢမ်ႇမီးၼမ်ႉမၼ်းၵေႃႈ တေလႆႈၵိုတ်းဝႆႉၸိူင်ႉၼၼ်လႄႈ တေလႆႈၵိုတ်း ၼမ်ႉမၼ်းမူတ်းတီႈလႂ်ၵေႃႈ တေလႆႈၸွတ်ႇ တေလႆႈၵိုတ်းဝႆႉတီႈၼၼ်ႈႁေ ပႆတိၼ်ပႆတၢင်းၵႂႃႇဢဝ်ၸိူင်ႉၼႆ မၼ်းၵေႃႈပႆႇယၢမ်ႈမီးသေပွၵ်ႈလႄႈ ဢၼ်ၼႆႉမၼ်းပဵၼ်လွင်ႈလၢၵ်ႇလၢႆးဝႆႉ ၵေႃႈပိူင်ၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႃႇ တႃႇတေႁဵတ်းၸိူင်ႉၼႆၼႆ ၵမ်းၼႆႉႁဝ်းၶႃႈတေလႆႈၶိုၼ်းမႃးထတ်းၸိူင်ႉႁိုဝ်ၶႃႈလႃႇ လွင်ႈဢၼ်ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈၼႆႉ ပေႃးႁဝ်းၶႃႈပိုတ်ႇတူဝ်ၶိုၼ်ႈမႃးၵမ်းလဵဝ် ပေႃးၼႆၸိုင် ဢၼ်ၼႆႉၵဝ်ၶႃႈႁၼ်ထိုင်ဝႃႈ ၽၢႆႇတႆးလွတ်ႈလႅဝ်း ၶႃႈႁဝ်းပႆႇႁၼ်တႅမ်ႈတၢင်ႇလူင်းၶႃႈၼႃႇ။ ဢၼ်ဝႃႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၵႂႃႇႁူပ်ႉထူပ်းဢုပ်ႇဢူဝ်း ၽၢႆႇ SSPP ဢၼ်ဝႃႈၼၼ်ႉ ၶႃႈႁဝ်းပႆႇလႆႈႁၼ်တႅမ်ႈတၢင်ႇၶႃႈၼေႃႈ။ ၵူၺ်းၵႃႈ ၶၢဝ်ႇႁူဝ်ယွႆႈယွႆႈၼႆႉ ၼမ်ဢွၵ်ႇမႃးတႄႉတႄႉ။ ၵူၺ်းၵႃႈ ၶၢဝ်ႇႁူဝ်ယွႆႈၸိူဝ်းၼႆႉၼႆႉ ပဵၼ်ၶၢဝ်ႇၸုမ်းလႂ်ဢဝ်မႃးတႄႉတႄႉၵေႃႈ ၶႃႈႁဝ်းဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉႁဝ်းၶႃႈ မၼ်းပိူင်ႈၵၼ်ဝႆႉ၊ လွင်ႈဢၼ်ႁဝ်းတေၽွမ်ႉႁူမ်ႈၵၼ်ၼၼ်ႉ မၼ်းပိူင်ႈ မၼ်းလၢၵ်ႇလၢႆးသင်ၶႃႈ။ ၵူၺ်းၵႃႈ ဢၼ်တေလၢၵ်ႇလၢႆးၶဝ်ႈမႃးထႅင်ႈတၢင်းလင်ႁဝ်းၶႃႈၼၼ်ႉ မၼ်းတေမီးထႅင်ႈတင်းၼမ်။ ၵမ်ႈၽွင်ႈသမ်ႉဝႃႈ ႁၼ်ယဝ်ႉၵေႃႈ လီၵျေႃႇၸႂ် လီသိူဝ်းၸႂ်၊ ဢမ်ႇမီးၽႂ်ၶႃႈလူး ဢၼ်လီၵျေႃႇၸႂ် ဢၼ်လီသိူဝ်းၸႂ် လႆႈတႆးႁဝ်းၶႃႈၽွမ်ႉၵၼ်ၼၼ်ႉ။ ဢၼ်ၶဝ်ၸဝ်ႈဢမ်ႇတိုၵ်းဢမ်ႇယိုဝ်းၵၼ်ၼၼ်ႉၵူၺ်း ႁဝ်းပေႃးၵေႃႈလီၸႂ်ၼႆယဝ်ႉဝႃႈ။ ၵမ်းၼႆႉ ဢၼ်တီႈႁဝ်းႁၼ်ၼၼ်ႉတႄႉ ၵူၺ်းၵႃႈ ပိူၼ်ႈၵႂႃႇၶိုၼ်ႈပၢင်ၵုမ်ၵၼ်ႁိုဝ် ဢမ်ႇၼၼ် တဵၼ်းတီႈပွႆးဢၼ် ပိူၼ်ႈလူထၢတ်ႈမူၺ်တေႃႇ ဢၼ်ထွတ်ႈဢၼ်မျၢတ်ႈႁိုဝ်ၼႆၼၼ်ႉ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ၵမ်ႈၽွင်ႈ တႅမ်ႈတၢင်ႇၶၢဝ်ႇလူင်းၵႂႃႇဝႃႈ ႁၼ်တႆးႁဝ်းၶႃႈၽွမ်ႉၵၼ်ၸိူင်ႉၼႆ လီၸႂ်ၶႃႈဢေႃႈ။ ဢၼ်ႁဝ်းၶႃႈတႅမ်ႈတၢင်ႇလူင်းၼၼ်ႉတႄႉ လီၸႂ်ၶႃႈဢေႃႈ။ ၵူၺ်းၵႃႈ ဢၼ်တၢင်းလင်ၼၼ်ႉ ၸွင်ႇတေလီၸႂ်ၶႃႈၼႄႇ။ ဢၼ်ႁဝ်းလိုမ်းဝူၼ်ႉထိုင်ၼၼ်ႉၶႃႈ ၸွင်ႇပိူၼ်ႈတေလီၸႂ်ၸွမ်းႁဝ်းၶႃႈ။ ၵမ်းၼႆႉ ဢၼ်ပိူၼ်ႈလီၸႂ်ၸွမ်းႁဝ်းၶႃႈၼၼ်ႉ ပိူၼ်ႈတိုၵ်ႉတေႁႃလွၵ်းလၢႆး တႃႇတေယႃႉၼႂ်းၵႄႈၵၢင် ႁႂ်ႈတႆးႁဝ်းတႅၵ်ႇၵၼ်ထႅင်ႈၵမ်းၼိုင်ႈၼႄႇ။ ၽူႈတႅမ်ႈတၢင်ႇၶၢဝ်ႇၶဝ်ၵူႈၵေႃႉၵေႃႉ ၽူႈတႅမ်ႈတၢင်ႇၶၢဝ်ႇၶဝ်ၵူႈၸုမ်းၸုမ်း လီလႆႈဝူၼ်ႉထတ်းသၢင်ၵွၼ်ႇ ၸင်ႇၵွႆႈဢဝ်တႅမ်ႈတၢင်ႇလူင်းၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈႁဵတ်းၸိူင်ႉႁိုဝ်ၵေႃႈယဝ်ႉ မၼ်းပဵၼ်သိတ်ႉပုၼ်ႈသုၼ်ႇတူဝ်သူၸဝ်ႈ။ ၵူၺ်းၵႃႈဝႃႈ ဢၼ်သူၸဝ်ႈႁဵတ်းၼၼ်ႉၼႆ ၸွင်ႇမၼ်းတေမီးလွင်ႈတုမ်ႉတိူဝ်ႉ ၸွင်ႇမၼ်းတေမီးၽွၼ်း ဢၼ်တေမႃးၸွမ်းတၢင်းလင်ၼႄႇၼႆၼၼ်ႉ လီလႆႈဝူၼ်ႉၶႃႈဢေႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၼၼ်ႉ ဢမ်ႇႁူႉသင် ဢမ်ႇႁၼ်သင်ၸႂ်ႈၶႃႈ။ ၽၢႆႇတၢင်းၼႆႉၵေႃႈသူင်ႇမႃး ၽၢႆႇတၢင်းပုၼ်ႉၵေႃႈသူင်ႇမႃးၶႃႈဢေႃႈ။ ၵူၺ်းၵႃႈ ၶႃႈႁဝ်းဢမ်ႇဢဝ်တၢင်ႇလူင်းသေပွၵ်ႈၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၽၢႆႇပုၼ်ႉတၢင်ႇလူင်းၵေႃႈ ပိူၼ်ႈသမ်ႉတေဝႃႈ ဢၢႆႈၼႆႉၵေႃႈ ပၼ်ႁႅင်းၽၢႆႇပုၼ်ႉၼႃႇ။ ပေႃးၶႃႈႁဝ်းၽၢႆႇၼႆႉတၢင်ႇလူင်းၵေႃႈ ဢၢႆႈၼႆႉပဵၼ်ၵူၼ်းၸႂ်ၽၢႆႇၼႆႉၼႃႇၼႆ ႁင်းၶႃႈႁဝ်းၸၢႆးဝၼ်း။ ၵမ်းၼႆႉ ပေႃးႁဝ်းၶႃႈဢဝ်မႃးတၢင်ႇလူင်းယဝ်ႉ မၼ်းမီးၽွၼ်းလီပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈ မီးပုၼ်ႈပၢင်ႈပုၼ်ႈတႃႇၵူၼ်းမိူင်းႁဝ်းၶႃႈၼၼ်ႉတႄႉ လီယုၵ်ႉယွင်ႈၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈႁဵတ်းယူႇၼၼ်ႉ ၸွင်ႇမၼ်းတေမီးတီႈလီယုၵ်ႉယွင်ႈၶႃႈၼႄႇၼႆ။ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇႁဝ်းၶႃႈတင်းသွင်ၽၢႆႇ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇ RCSS ၵေႃႈပႆႇႁၼ် ၽၢႆႇၶၢဝ်ႇ SSPP ၵေႃႈပႆႇႁၼ်။ ၵူၺ်းၵႃႈ ဢၼ်တႅမ်ႈတၢင်ႇလူင်းၸိူဝ်းၼႆႉ ပဵၼ်ၶၢဝ်ႇၵေႃႉဢၼ်ဢမ်ႇႁူႉၸၵ်းၼႃႈ။ သွင်ႇၶၢဝ်ႇဢၼ်ၼႆႉပဵၼ်ၵေႃႉၼႆႉ သွင်ႇၶၢဝ်ႇၵေႃႉၼႆႉပဵၼ်ၵေႃႉၼႆႉ ၵေႃႉဢွၵ်ႇမႃးလၢတ်ႈၼႆႉ မၼ်းမီးလူဝ်ႇတူဝ်တူၼ်ၶႃႈ မၼ်းမီးတူဝ်တႄႉလႄႈ ႁဵတ်းႁိုဝ်လႄႈ ႁဝ်းၶႃႈသမ်ႉတေၵႂႃႇယုမ်ႇၶဝ်လႆႈၸိူဝ်းၼႆႉလႃႇ။ ဢၼ်ၼႆႉၵေႃႈ ၶႃႈဢမ်ႇလႆႈသႄႉၽႂ်ၶႃႈၼႃႇ။ ၵူၺ်းၵႃႈ ပေႃးဢမ်ႇႁပ်ႉလႆႈလွင်ႈတႄႉၵေႃႈ သူၸဝ်ႈၶႂ်ႈလႃႇၵေႃႈ ၶႃႈၸၢႆးဝၼ်းမႃးၵေႃႈ လႃႇဢမ်ႇပဵၼ်သင်ၶႃႈ၊ ယွမ်းႁပ်ႉလႆႈဢေႃႈ။ ၵူၺ်းၵႃႈ ၽဵင်ႇၵဝ်ၶႃႈၸၢႆးဝၼ်းတႄႉ ဢၼ်ၵဝ်ၶႃႈႁွင်ႉၵဝ်ၶႃႈၸၢႆးၸၢႆးၼႆတႄႉ မၼ်းၵေႃႈပဵၼ်ၵူၼ်းၸၢႆးလႄႈ ႁွင်ႉၸၢႆးၶႃႈၼေႃႈ။ ပေႃးဝႃႈတူဝ်ၵဝ်ၶႃႈတႄႉ မၼ်းထဝ်ႈယဝ်ႉၶႃႈၼႃႇ။ ၵမ်ႈၽွင်ႈသမ်ႉဝႃႈ ဢၼ်ပိူၼ်ႈတေမႃးယႃႉၼႂ်းၵႄႈၵၢင်ႁဝ်းၼၼ်ႉ မၼ်းတေမီးၽႂ် တႃသူဝတ်ႉၼႆ ၵႃႈပူၼ်ႉမႃးပဵၼ်ၽႂ်လႃႇ။ ဢၼ်ၼႆႉၶႃႈၶႂ်ႈထၢမ်တူၺ်း မိူဝ်ႈၵႃႈပူၼ်ႉမႃးၼၼ်ႉ ၽႂ်ယူႇၼႂ်းၵႄႈၵၢင်မၼ်းၼႆႉ ႁဵတ်းႁႂ်ႈတႆးႁဝ်းတႅၼ်ႇႁူဝ်ၵၼ်ၼႃႇ။ ၽႂ်ယူႇၼႂ်းၵႄႈၵၢင်မၼ်းၼႆႉ ႁႂ်ႈလုၵ်ႈလၢၼ်တႆးႁဝ်းၶႃႈ တၢႆပဵၼ်ၵေႃပဵၼ်ၵွင်လႃႇ။ ဢၼ်ၼႆႉဢႃႈ မၼ်းလီလႆႈဝူၼ်ႉ မၼ်းလီလႆႈၸဵၼ်းၸႃးၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁဵတ်းႁင်းႁဝ်းၶႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ၼႂ်းၸႄႈဝဵင်းၵျွၵ်ႉမႄး ၼႂ်းၸႄႈဝဵင်းသီႇပေႃႉ ၸိူဝ်းၼႆႉ ဢၼ်ပိူၼ်ႈၵဵပ်းသိုၵ်းမႂ်ႇလႄႈ တေၵဵပ်းသိုၵ်းၵူၼ်းမိူင်းၼၼ်ႉ တွင်းမၼ်းတေပဵၼ်တႆးႁဝ်းၶႃႈ ၸႅတ်ႈၸႅတ်ႈၶႃႈၼႆ။ တႆးဢၼ်ပဵၼ်ၸဝ်ႈၸႄႈဝဵင်းၼၼ်ႉ တေထုၵ်ႇၽၢႆႇၼိူဝ်ၸီႉသင်ႇလူင်းမႃး ႁႂ်ႈတဵၵ်းတႆး ႁႂ်ႈဝိပ်ႇငႅၼ်းတႆး ၼင်ႇႁိုဝ်တႆးတေဢမ်ႇယူႇလႆႈၼၼ်ႉ ၼင်ႇႁိုဝ်တႆးတေပၢႆႈႁႄ။ ၵွပ်ႈပိူဝ်ႈဝႃႈ ပၢင်တိုၵ်းယဵၼ် ဢၼ်ၽေးၶဵၼ်လူင် ၸၢဝ်းၶိူဝ်း ဢၼ်ၶႂ်ႈပဵၼ်ယႂ်ႇၼႂ်းမိူင်းတႆးႁဝ်းၶႃႈ မၼ်းၵေႃႈၽွတ်ႈၽွတ်ႈပဵၼ်မႃးၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်းၼႃႇ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၵွပ်ႈပိူဝ်ႈဝႃႈ ၵၢၼ်ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းလူင်ႉလႅၼ်ႇၵၢၼ်မိူင်း ၸႂ်ႈၶႃႈ။ လွင်ႈၵၢၼ်မိူင်းၵၢၼ်သိုၵ်းၼႆႉ ပေႃးဢမ်ႇမီးၽူႈႁူႉႁၼ်ၸွမ်း ပိူင်ပဵၼ်တႄႉမီးတႄႉၼႆ မၼ်းဢမ်ႇၸၢင်ႈဢဝ်သင်မႃးလၢတ်ႈၶႃႈၼႃႇ။ ၵွပ်ႈပိူဝ်ႈ တူဝ်ၵဝ်ၶႃႈ ႁဵတ်းၵၢၼ်ႁဵတ်းလုၵ်ႈလဵင်ႉပိူၼ်ႈယူႇၼႆႉ ၵဝ်ၶႃႈတေၵႂႃႇၸွပ်ႇၶၢဝ်ႇတီႈၼၼ်ႈတီႈၼႆႈၼႆ ၵဝ်ၶႃႈဢမ်ႇၸၢင်ႈၵႂႃႇၸွပ်ႇၶႃႈၼႃႇ။ ၵူၼ်းဢဝ်ၶၢဝ်ႇသူင်ႇမႃးပၼ်ၵဝ်ၶႃႈၸၢႆးဝၼ်းၼၼ်ႉၵေႃႈ ဢမ်ႇလႆႈထုၵ်ႇပၼ်ငိုၼ်းလိူၼ် ဢမ်ႇလႆႈၸၢႆႇ ဢမ်ႇလႆႈၸၢႆႇပၼ်ငိုၼ်းၵႃႈၽူင်းၶဝ်သင်သေဢိတ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်ႁဝ်းၶႃႈတေႁူမ်ႈမိုဝ်းၵၼ်ၼႆႉ မၼ်းဢမ်ႇၸႂ်ႈလွင်ႈငိုၼ်းတွင်း၊ မၼ်းပဵၼ်လွင်ႈဢၼ်ႁဝ်းၼင်ႇၵၼ် ဢုပ်ႇဢူဝ်းၵၼ် မႅၼ်ႈၸႂ်ၵၼ်ႁေ တႃႇတေၼႄႁႂ်ႈၵူၼ်းတင်းၼမ် ပေႃးလႆႈႁူႉလႆႈႁၼ်ၸိူင်ႉၼၼ်ၵူၺ်း။ ဢၼ်သူၸဝ်ႈလၢတ်ႈမႃးဝႃႈ ပေႃးပဵၼ်ၵူၼ်းဢွၵ်ႇၶၢဝ်ႇ လႆႈၵိၼ်ငိုၼ်းၼမ်ၼႆယဝ်ႉၼႆ ၵဝ်ၶႃႈဢမ်ႇလႆႈမီးငိုၼ်းလိူၼ် ၸိူင်ႉၼင်ႇသူၸဝ်ႈလၢတ်ႈၼၼ်ႉၶႃႈၼႃႇ။ လူင်းၼႂ်းယူႇထုပ်ႉ လႆႈငိုၼ်းဢိူဝ်ႈၼႆ လႆႈၶႃႈဢေႃႈ။ လႆႈမၼ်းတေၵႂႃႇမီးၶႃႈလႃႇသင်ၶႃႈလႃႇ။ ဢၼ်ၵဝ်ၶႃႈလူင်းၶၢဝ်ႇဝႆႉၼႆႉ မၼ်းတေလႆႈဢဝ် ၸိူင်ႉႁိုဝ်ဢႃႈ ပေႃးႁဝ်းလၢတ်ႈၵေႃႈ ပိူၼ်ႈသမ်ႉတေဝႃႈ ႁဝ်းဢူတ်ႇၼႃႇၶႃႈၼေႃႈ။ မၼ်းပေႃးယႃသႂ်ႇၶႃႈ၊ မၼ်းပေႃးယႃသႂ်ႇ။ ဢၼ်ၵဝ်ၶႃႈလႆႈၸႂ်လႄႈႁဵတ်းၼႆႉၼႆႉ ႁဝ်းၶႃႈပိၵ်ႉႁူပိၵ်ႉတႃ ႁဝ်းၶႃႈပိၵ်ႉလွင်ႈပၢႆးဝူၼ်ႉတၢင်းၸဵၼ်းၸႃး ၵူၼ်းမိူင်းတႆးႁဝ်းၶႃႈမႃး ပီယၢဝ်းၶၢဝ်းႁိုင် ထိုင်မႃးပၢၼ်ႁဝ်းၼႆႉ လီလႆႈၵျွၵ်းဢွၵ်ႇတီႈၼႂ်းၵလွင်းတဝ်ႇ ၼႂ်းၵွၵ်းတဝ်ႇၼၼ်ႉသေ ဢွၵ်ႇမႃးၽူဝ်ႇႁူဝ်ၼႄ ႁႂ်ႈၵူၼ်းတင်းၼမ်လႆႈႁူႉလႆႈႁၼ်ၸိူင်ႉၼၼ်ၵူၺ်းၶႃႈ။ သၢၵ်ႈၸၢတ်ႈပၢၼ်ႁဝ်းၶႃႈမႃးၼၼ်ႉ တႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈမႃးၼၼ်ႉ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ဢမ်ႇႁတ်းလၢတ်ႈၵႂၢမ်းသင် ဢမ်ႇႁတ်းဢၼ်ၼၼ်ႉဢၼ်ၼႆႉ။ ပေႃးဝႃႈၸီးၵၢၼ်းၼႆႉၵေႃႈ ပဵၼ်တပ်ႉသိုၵ်းၶဝ်ဝၢင်းၶႂၢင်ႉ ဝၢင်းၵႂႃႇတမ်းပိူင် ၸီးၵၢၼ်းသိုၵ်းၶဝ်ဝႆႉ။ မၼ်းဢမ်ႇၸႂ်ႈမူႇပိူင်တမ်းဝၢင်းတႃႇၵူၼ်းမိူင်း တေပူၵ်းပွင်ၽွၵ်ႈၵူၼ်းမိူင်း ဢမ်ႇၸႂ်ႈ။ မၼ်းပဵၼ်တပ်ႉသိုၵ်းဝၢင်းၸီးၵၢၼ်းသေ ၼင်ႇႁိုဝ်ၵူၼ်းမိူင်းၼၼ်ႉ တေႁဵတ်းၸွမ်းၼင်ႇၸီးၵၢၼ်းတပ်ႉသိုၵ်းဝႆႉ။ ပေႃးႁဝ်းၶႃႈမႃးထတ်းၸိူင်ႉၼႆၼႆႉ ပီႈၼွင်ႉၶဝ်ဝူၼ်ႉဝႃႈ တပ်ႉသိုၵ်းႁဝ်းၶႃႈသွင်ၽၢႆႇ ႁူမ်ႈၵၼ်လႆႈယဝ်ႉ။ ၵမ်းၼႆႉ လွင်ႈသုၵ်ႉယုင်ႈၼၼ်ႉ တွင်ႈတေၸၢမ်းမႃး တွင်ႈတေၸွမ်းမႃးထႅင်ႈၼႆၼၼ်ႉ ပီႈၼွင်ႉၶဝ်တွပ်ႇလႆႈၶႃႈႁႃႉ။ ၵဝ်ၶႃႈၸၢႆးဝၼ်း ႁတ်းတွပ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ပိူၼ်ႈထဝ်ႈႁွတ်ႈတၢင်းတူၵ်းၶူၼ်းၼၼ်ႉ ပေႃးၸွတ်ႇသဵင်ႈ ႁဵတ်းသင်လႄႈ ပွတ်းတွၼ်ႈၼၼ်ႉ RCSS ဢမ်ႇထိုင်လႆႈ၊ ပွတ်းတွၼ်ႈၼႆႉ SSPP ၵႂႃႇထိုင်လႆႈ ႁဵတ်းသင်လႄႈ ၼႂ်းၼႃႈတီႈဢၼ် SSPP ၶဝ်ယူႇပွတ်းၼၼ်ႉ ၼႂ်းၼႃႈတီႈ SSPP ၶဝ်ယူႇပွတ်းၼၼ်ႉ ႁဵတ်းသင်လႄႈ ဢမ်ႇပၼ်သိုၵ်းၶူဝ်းလၢႆးၶဝ်ႈလႃႇ။ ၵမ်းၼႆႉ ၼႂ်းၼႃႈတီႈၶူဝ်းလၢႆးၼၼ်ႉ ႁဵတ်းသင်သိုၵ်းၶူဝ်းၶဵဝ်ၶဝ်ႈမႃးလႆႈလႃႇ။ ၵွပ်ႈပိူဝ်ႈဝႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈ၊ ၽၢႆႇၼိုင်ႈၶႂ်ႈလႆႈလွင်ႈၽွမ်ႉႁူမ်ႈ၊ ၽၢႆႇၼိုင်ႈၵေႃႈ ၶႂ်ႈလႆႈယူႇလွင်ႈၽွမ်ႉႁူမ်ႈ။ ၵူၺ်းၵႃႈ ၶေႃႈသီႉသင်ႇၽၢႆႇၼိူဝ်ၼၼ်ႉသမ်ႉ ဢမ်ႇၸႂ်ႈၸၢဝ်းၶိူဝ်းႁဝ်း ဢၼ်ၸႅတ်ႈၸၢင်ႇလႄႈ မၼ်းဢမ်ႇၸၢင်ႈႁႂ်ႈၶဝ်ႈႁူမ်ႈၶႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ဢၼ်ပိူၼ်ႈဝႃႈ လုၵ်ႈၵႆႇယူႇၼႂ်းၵမ်မိုဝ်းၼႆႉ ပေႃးပွႆႇၵေႃႈ မၼ်းတေလွတ်ႈ၊ ပေႃးၵမ်ၵေႃႈ မၼ်းတေတၢႆၵူၺ်းၼႆ မၼ်းမိူၼ်ၸိူင်ႉၼႆၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၸဝ်ႈသူႉမႃး ႁူပ်ႉထူပ်း ႁူဝ်ပဝ်ႈလူင်ၸဝ်ႈသိုၵ်းၼႆႉ မၼ်းၸႂ်ႈလွင်ႈပႅၵ်ႇပိူင်ႈသင်ၶႃႈ။ လူင်းလၢႆးမိုဝ်းၸုမ်း ၸုပ်ႈလႂ်ပၢတ်ႈလႂ် ဢမ်ႇပႃးၸဝ်ႈသိုၵ်းလူင်ၸၢႆးသူႉ လုမ်းလူင်ႁဝ်းၶႃႈ ဢမ်ႇမီးႁေၵမ်း။ ႁမ်ႉတေယုမ်ႇလႆႈယူႇၶႃႈႁႃႉ။ ၵဝ်ၶႃႈဢမ်ႇယုမ်ႇၶႃႈ။ ၵွပ်ႈပိူဝ်ႈသင်လႄႈ ၵဝ်ၶႃႈဢမ်ႇယုမ်ႇလႃႇ။ ပိူၼ်ႈဝိပ်ႇဢဝ်ႁႂ်ႈၸဝ်ႈသိုၵ်းလူင်ၸၢႆးသူႉၼႆႉ လႆႈဢၢႆၵူၼ်းတင်းၼမ်ၵူၺ်းၶႃႈ။ ၼႂ်းၽၢႆႇငဝ်ႈၸိုင်ႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉ တေဢမ်ႇပၼ်ၸဝ်ႈသူႉႁဝ်းၶႃႈ မီးဢႃႇၼႃႇလႄႈ တေဢမ်ႇပၼ်ၵူၼ်းမိူင်း ယုမ်ႇယမ်ၸဝ်ႈႁဝ်းၶႃႈ။ ပေႃးပႆႇႁူႉတီႈပွင်ႇမၼ်းၵေႃႈ ၼႃႈ၊ ပေႃးပိူၼ်ႈၶႂ်ႈႁၵ်းၼႃႈ ႁၵ်းၼႃႈၼႆႉ ႁၵ်းၼႃႈၸဝ်ႈႁဝ်းမႃးလၢႆပွၵ်ႈယဝ်ႉ ၸဝ်ႈတမ်းပႆႇႁူႉတူဝ်ထႅင်ႈဢမ်ႇၸႂ်ႈၶႃႈ။ တိုၵ်ႉဝႃႈၵဝ်ၵတ်ႉၶႅၼ်ႇ တိုၵ်ႉၵဝ်ဝႃႈ ၽၢႆႇပုၼ်ႉ သူင်ႇၸဝ်ႈၼၼ်ႉၸဝ်ႈၼႆႉမႃးၼႆႉ လွင်းၸၢမ်းသူင်ႇၸဝ်ႈၽူင်းႁၢၼ် သရေႃးမေႃႇတေႃႇ မႃးတူၺ်းၶႃႈလူး။ တေမႃးဢုပ်ႇၸဝ်ႈလႂ် ၼႂ်းၽၢႆႇ RCSS တွင်ႇမၼ်းတေမႃး။ လွင်ႈၽွမ်ႉႁူမ်ႈ RCSS လႄႈ SSPP ၼၼ်ႉ မၼ်းဢမ်ႇယဝ်ႉတီႈၸဝ်ႈသူႉလူး။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း မိူဝ်ႈလဵဝ်ဢၼ်သူၸဝ်ႈဝႃႈ ၸဝ်ႈသိုၵ်းလူင်ပၢင်ႇၾႃႉ ဢူးထဝ်ႈလူင်ပၢင်ႇၾႃႉၼႆႉ ပႆႇတၢႆလူး။ ႁဵတ်းသင်လႄႈ ၵႂႃႇဢုပ်ႇဢူဝ်းပိူၼ်ႈ မၼ်းၸဝ်ႈၵႂႃႇလႆႈ၊ ႁဵတ်းသင်လႄႈ မႃးဢုပ်ႇၽၢႆႇႁဝ်း ႁဵတ်းသင်လႄႈ ဢမ်ႇမႃးလႆႈ ဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ သူလီလႆႈဝူၼ်ႉၼေႃႈ။ ဢၼ်ၼႆႉတႄႉ ၵဝ်ၶႃႈ ယုမ်ႇယမ်ဝႃႈ ၸဝ်ႈပၢင်ႇၾႃႉ ဢမ်ႇၸႂ်ႈၵူၼ်းၶႃႈ ၼႃႈ၊ ဢမ်ႇၸႂ်ႈၵူၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁဝ်းၶႃႈတၢင်ႇၵႂႃႇၸိူဝ်းၼၼ်ႉ မၼ်းမီးလွင်ႈတုမ်ႉတိူဝ်ႉၸိူင်ႉႁိုဝ် လႄႈမၼ်းမီးလွင်ႈတၢင်းၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈထတ်းတူၺ်းလီလီ ၸင်ႇၶႂ်ႈတၢင်ႇ ၸင်ႇၶႂ်ႈလၢတ်ႈၶႃႈဢေႃႈ ၵၢၼ်ၶၢဝ်ႇၼႆႉ။ ပေႃးဝႃႈမၼ်းပဵၼ်လွင်ႈတႄႉ ပေႃးဝႃႈၽၢႆႇ RCSS ၵေႃႈတၢင်ႇဢဝ် ၽၢႆႇ SSPP ၵေႃႈတၢင်ႇဢဝ် ပေႃးၼႆၼႆႉ ဢၼ်ၼၼ်ႉၶဝ်ပဵၼ်ႁူဝ်ပၢၵ်ႇတဵမ်မၼ်းၶႃႈ။ ၵမ်းၼႆႉ သွင်ၽၢႆႇၼႆႉ ပႆႇႁၼ်တႅမ်ႈတၢင်ႇသေဢၼ်၊ ပႆႇမီးလွင်ႈၵၢၼ်တေဢုပ်ႇဢူဝ်းၵၼ် တႃႇတေႁူမ်ႈမိုဝ်းၵၼ် ႁႄႉသၢင်ႈၵႂႃႇၼၼ်ႉ ဢမ်ႇပႆႇမီး။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ႁၼ်သင်ၵေႃႈ ထၢင်ႇပိူၼ်ႈတေဢၢမ်း။ ၵူၺ်းၵႃႈ ဢၼ်ႁဝ်းဝူၼ်ႉလႆႈလႄႈ ဢၼ်ႁဝ်းဝူၼ်ႉဢမ်ႇထိုင်ၼၼ်ႉ မၼ်းတေမႃးၸွမ်းၵၼ်ၶႃႈဢေႃႈ ၼႃႈ၊ မၼ်းတေမႃးၸွမ်းၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင်ၽူႈႁၵ်ႉၶၢဝ်ႇႁဝ်းၶဝ်ၶႃႈ တင်းမူတ်းတင်းသဵင်ႈ၊ ၽၢၵ်ႇထိုင်ၽူႈပိုၼ်ၽႄႈၶၢဝ်ႇႁဝ်းၶႃႈ တင်းမူတ်းတင်းသဵင်ႈၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ႁူႉၼႃႇ တၢတ်ႈၼႃႇ ၵျၢင်ႉၼႃႇ ၵတ်ႉၶႅၼ်ႇၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ၵဝ်ၶႃႈလၢတ်ႈၼႆႉ မၼ်းပဵၼ်ၵၢၼ်ပုၵ်းတိုၼ်ႇပၼ်တၢင်းႁူႉ။ သင်ဝႃႈတၢင်းႁူႉၵဝ်ၶႃႈၸၢႆးဝၼ်း ပႆႇၶိုတ်းတၼ်းပဵင်းသူၸဝ်ႈၼႆၵေႃႈ ယွၼ်းၼွမ်းယွၼ်းၵၼ်ႇတေႃး ဢၼ်တီႈလႆႈလၢတ်ႈဢွၵ်ႇၵႂႃႇ။ သင်ဝႃႈဢၼ်ၵဝ်ၶႃႈလၢတ်ႈၵႂႃႇလႄႈ ပၢႆးဝူၼ်ႉသူၸဝ်ႈပႆႇထိုင်ၼႆၵေႃႈ ၶိုၼ်းၵဵပ်းၵႂႃႇဝူၼ်ႉ မူၼ်ႉမႄးၶိုၼ်းၼႂ်းတူဝ်ၸဝ်ႈၵဝ်ႇသေ ၸင်ႇၵွႆႈႁဵတ်းၵႂႃႇ ၶၢဝ်းတၢင်းၼႃႈၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈဢမ်ႇလႆႈၵပ်းသိုပ်ႇၼႂ်းတပ်ႉသိုၵ်း ဢမ်ႇၸႂ်ႈၶႃႈ။ တပ်ႉသိုၵ်းၽၢႆႇလႂ်လႃႇ ၵဝ်ၶႃႈဢမ်ႇလႆႈၵပ်းသိုပ်ႇ။ ၵပ်းသိုပ်ႇဢေႃႈ လွင်ႈသုၼ်ႇတူဝ်ႁဝ်းၶႃႈၵူၺ်း။ လွင်ႈသုၼ်ႇတူဝ်လႄႈ လွင်ႈပၼ်တၢင်းႁၼ်ထိုင်ၵၼ်ၼၼ်ႉ မၼ်းမီးၵူႈၵေႃႉၶႃႈ၊ မၼ်းမီးၵူႈတပ်ႉၸုမ်း။ ၵူၺ်းၵႃႈ ဢၼ်ပိူၼ်ႈသူင်ႇမႃးၽၢပ်ႈလပ်ႉလႄႈ ဢၼ်ဢမ်ႇလပ်ႉၼၼ်ႉၼႆႉ ႁဝ်းဢမ်ႇလူဝ်ႇလႆႈဢဝ်မႃးပိုၼ်ၽႄႈၼႄၵူၼ်းတင်းၼမ် တီႈဢၼ်ႁဝ်းဢမ်ႇႁူႉလွင်ႈတႄႉ။ ၼႂ်းၵၢၼ်ပိူၼ်ႈၶဝ်ႈဢုပ်ႇဢူဝ်းပၢင်ၵုမ်ၵၼ်ၼၼ်ႉ မၼ်းမီးလွင်ႈလပ်ႉဢၼ်လၢႆလၢႆ။ ယဝ်ႉဢၼ်ၶဝ်ႈၵႂႃႇဢဝ်ၶၢဝ်ႇလႄႈ ဢဝ်လွင်ႈတၢင်း ဢၼ်ပဵၼ်ဝႃႈ ၶၢဝ်ႇတႅတ်ႈတေႃး ႁူမ်ႈဢုပ်ႇဢူဝ်းၵၼ် ၸိူင်ႉၼၼ်ၸိူင်ႉၼႆၼႆႉ ၽူႈၵတ်ႉၶႅၼ်ႇႁဝ်းၶႃႈ ၵေႃႉလႂ်ၶႃႈ လီယုၵ်ႉယွင်ႈၼမ်ႉၸႂ်မၼ်းၸဝ်ႈတႄႉတႄႉၶႃႈဢေႃႈ။ ဢမ်ႇႁူႉငဝ်ႈထိုင်ပၢႆ ဢမ်ႇႁူႉၵၢင်ထိုင်ငဝ်ႈၼၼ်ႉ ၶႃႈႁဝ်းလီဢၢမ်းတႄႉတႄႉ။ ႁၼ်သင်ၵေႃႈ ၵူဝ်ဢမ်ႇလႆႈဢဝ်တၢင်ႇလူင်းၼၼ်ႉၼႃႇ။ လီဢၢမ်းတႄႉတႄႉၶႃႈ၊ လီဢၢမ်းၼမ်ႉၸႂ်ၶဝ်ၸိူဝ်းၼႆႉၶႃႈ ၼႃႇ၊ လီဢၢမ်းၶႃႈ။ ၵူၼ်းလူင်တႆးႁဝ်းၶႃႈ ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ လၢႆၵမ်းၶႃႈ။ ဢုပ်ႇဢူဝ်းၵၼ်ၼႆႉ လၢႆၵမ်းယဝ်ႉ ၸွင်ႇမၼ်းပဵၼ်လွင်ႈၽွမ်ႉႁူမ်ႈ ဢၼ်တႆးႁဝ်းမုင်ႈမွင်းၼၼ်ႉ လႆႈသေၵမ်းၶႃႈၼႄႇ။ ဢၼ်တီႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းလႄႈ ၸဝ်ႈသိုၵ်းလူင်ၸၢႆးသူႉ လုမ်းလူင်ႁဝ်းၶႃႈ ႁူပ်ႉထူပ်းၵၼ်တီႈပၢင်ပွႆးၵုၼ်ႁဵင်ၼႆႉ ဢမ်ႇလႆႈမီးၽိုၼ်လိၵ်ႈၶႃႈ ၼႃႇ။ ၵမ်းၼႆႉ ႁဝ်းတေယုမ်ႇယမ်ဝႃႈ သွင်တပ်ႉသိုၵ်းၼႆႉ တေႁူမ်ႈၵၼ်လႆႈၸိူင်ႉႁိုဝ်။ ဢၼ်ၼႆႉ ၵဝ်ၶႃႈပၼ်ၾၢင်ႉၸိူင်ႉၼႆ ပေႃးမီးပၢႆးဝူၼ်ႉၵေႃႈ တေဝူၼ်ႉလႆႈ၊ ပေႃးဢမ်ႇမီးပၢႆးဝူၼ်ႉၵေႃႈ သမ်ႉတေဝႃႈ ၵဝ်ၶႃႈၸၢႆးဝၼ်း သေၼႄၼႆၵေႃႈ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈႁၵ်ႉလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ႁၵ်ႉလုၵ်ႈလၢၼ်ၵူၼ်းမိူင်းတႆး၊ ႁၵ်ႉၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၸင်ႇၵွႆႈဢွၵ်ႇမႃးပၼ်ၾၢင်ႉၵၼ်ၸိူင်ႉၼႆၵူၺ်း။ ၵူၼ်းဢၼ်မေႃဝူၼ်ႉၵေႃႈ တေပွင်ႇၸႂ်ယူႇ၊ ၵူၺ်းၵႃႈ ၵူၼ်းဢၼ်ဢမ်ႇမေႃဝူၼ်ႉၵေႃႈ တေႁၼ်ထိုင်ဝႃႈ ၶႃႈၸၢႆးဝၼ်းၼႆႉ ယႃႉၼႂ်းၵႄႈၵၢင်တပ်ႉသိုၵ်း ဢမ်ႇၶႂ်ႈပၼ်တပ်ႉသိုၵ်းႁူမ်ႈၵၼ်။ မၼ်းယဝ်ႉၵေႃႈ ပိူဝ်ႈၶႃႈလူး။ ပေႃးဝႃႈၶဝ်ၶႂ်ႈႁူမ်ႈၵၼ်ၼႆ ၵဝ်ၶႃႈဢမ်ႇလၢတ်ႈ ၶဝ်ၵေႃႈ ၶဝ်ႁူမ်ႈၵၼ်လႆႈဢႃႈ။ ပေႃးၶဝ်ဢမ်ႇၶႂ်ႈႁူမ်ႈၵၼ်ၼႆ ၵဝ်ၶႃႈႁွင်ႉႁႆႈတီႈလႂ်ၵေႃႈ ၶဝ်တိုၼ်းဢမ်ႇႁူမ်ႈၵၼ်လႆႈၶႃႈလူး ၼႃႇ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄၸိူင်ႉၼႆၶႃႈ။ ၼႅတ်ႉၵေႃႈဢမ်ႇႁႅင်း ၼႅတ်ႉၵေႃႈဢမ်ႇၶႅမ်ႉၶႃႈၼေႃႈ ယွၼ်ႉၼွင်ႉ ဝႃႈၼႅတ်ႉၼႆႉၵေႃႈ မိူဝ်ႈၶဝ်လႆႈငိုၼ်းပိူၼ်ႈတႄႉၵေႃႈ ၶႅၼ်းယူႇၶႃႈၼႄႇ။ ပေႃးဝႃႈၶဝ်လူဝ်ႇပၼ်ႁဝ်းၶႃႈၸႂ်ႉမႃး ပေႃးၼႆၸိုင် မၼ်းတေပဵၼ်ၸိူင်ႉၼႆဢိတ်းဢိတ်းၶႃႈၼႄႇ။ ႁဝ်းၶႃႈၵေႃႈဢမ်ႇပေႃးႁူႉတီႈပွင်ႇမၼ်းၵေႃႈ လွၵ်းလၢႆးၼႅတ်ႉၼႆႉၵေႃႈ ဢမ်ႇပေႃးပိူင်ႈၵၼ်တင်းၸုမ်းၵျႃးၽႅၼ်ႉၵေႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၶႃႈႁဝ်းလၢတ်ႈမႃးၸိူဝ်းၼၼ်ႉ သင်ဝႃႈမၼ်းမီးလွင်ႈတုမ်ႉတိူဝ်ႉ ၽၢႆႇလႂ်ၽၢႆႇၼိုင်ႈၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ၵူၼ်းလၢတ်ႈၶၢဝ်ႇလၢတ်ႈငၢဝ်းၼႆၵေႃႈ မၼ်းၵေႃႈတေမီး ဢၼ်ၽိတ်းပိူင်ႈ လႄႈ ဢၼ်ထုၵ်ႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈမႃးၸိူဝ်းၼႆႉ ၵေႃႈတေပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ် ဢမ်ႇၼၼ်ၵေႃႈ တေပဵၼ်ပိုၼ်ႉႁူႉတၢင်းႁၼ် ၵူၼ်းၵမ်ႉဢေႇ ဢၼ်ဝႃႈၼၼ်ႉၵေႃႈ တေပဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP Info တႅမ်ႈတၢင်ႇဝႆႉ ၶႃႈႁဝ်းမႃးလဵပ်ႈႁဵၼ်းတူၺ်း ၼႂ်းၵၢၼ်ၶၢဝ်ႇၽၢႆႇ SSPP ၵေႃႈလီ ၽၢႆႇ RCSS ၵေႃႈလီၼေႃႈၶႃႈ။ ၽၢႆႇ RCSS ၵေႃႈတေပဵၼ်ၶၢဝ်ႇတႆးလွတ်ႈလႅဝ်း ယဝ်ႉၵေႃႈ ၽၢႆႇ SSPP ၵေႃႈတေပဵၼ် SSPP Info ၼႆၶႃႈၼေႃႈ။ ၵူၺ်းၵႃႈ လွင်ႈၽွမ်ႉႁူမ်ႈ RCSS လႄႈတင်း SSPP ၼႆႉ ဢမ်ႇမီးၽႂ်တႅမ်ႈတၢင်ႇၶၢဝ်ႇၽၢႆႇၼႆႉ။ ၵူၺ်းၵႃႈ ၶၢဝ်ႇဢၼ်တေလႆႈလိုဝ်းလင်ၵႂႃႇ ၼိူဝ်ဢွၼ်ႇလၢႆးၸိူဝ်းၼၼ်ႉ ပဵၼ်ၵူၼ်းဢွၵ်ႇၶၢဝ်ႇ ဢမ်ႇႁူႉၸၵ်းၸိုဝ်ႈ ဢမ်ႇမီးၸိုဝ်ႈမီးသဵင်လၢႆလၢႆၼႆၶႃႈၼေႃႈ။ ဢမ်ႇႁတ်းၼႄတူဝ်တႄႉသေၵေႃႈ ဢဝ်ၵဵပ်းၵႂႃႇတၢင်ႇပိုၼ်ၽႄႈၼႄ ပဵၼ်ၵေႃႉသိုၵ်းၽၢႆႇလႂ်ၼႆၵေႃႈ ၽၢၵ်ႇထိုင်ႁႂ်ႈဝူၼ်ႉ ႁႂ်ႈၸဵၼ်းၸႃး လွင်ႈတေမီးလွင်ႈတၢင်းၽွၼ်းၵထူပ်း ႁိုဝ် ဢမ်ႇၼၼ် တေမီးလွင်ႈႁုၵ်ႉႁၢႆႉမႃးတၢင်းၽၢႆႇလင်ၼၼ်ႉၼႆ ႁႂ်ႈဝူၼ်ႉတီႈၼႆႈသေ ၸင်ႇၵွႆႈဢွၼ်ၵၼ်ပိုၼ်ၽႄႈၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလီပုၼ်ႈတႃႇတႆးႁဝ်းၶႃႈတႄႉတႄႉၼႆၶႃႈၼႃႇ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP Info ၶဝ်တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 2 3 လိူၼ် ပီ 2026 ၵၼ်ၶႃႈၼေႃႈ။ SSPP/SSA ၸတ်းႁဵတ်းပၢင်ၵဵဝ်ႇပိုတ်ႇၽုၺ်ႇ လုမ်းပၢႆးပိင်ႇၺႃႇငဝ်ႈငုၼ်း။ ဝၼ်းထီႉ 2 3 လိူၼ် ပီ 2026 ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ်သေ ၸတ်းႁဵတ်းပၢင်ၵဵဝ်ႇပိုတ်ႇၽုၺ်ႇ လုမ်းပၢႆးပိင်ႇၺႃႇငဝ်ႈငုၼ်း SSPP/SSA ဢွင်ႈတီႈ လုမ်းပၢႆးပိင်ႇၺႃႇငဝ်ႈငုၼ်းၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 1 ဝၼ်း ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇငဝ်ႈငုၼ်း SSPP/SSA ဢွၼ်ႁူဝ်ၸတ်းႁဵတ်းပၢင်ၵဵဝ်ႇပိုတ်ႇၽုၺ်ႇ လုမ်းပၢႆးပိင်ႇၺႃႇငဝ်ႈငုၼ်းလႄႈ ၼႂ်းၼၼ်ႉမီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၸုမ်းၵူၼ်းၼုမ်ႇ ၽၢႆႇပၢႆးပိင်ႇၺႃႇငဝ်ႈငုၼ်း ၽူႈမီးပုၼ်ႈၽွၼ်း ၵူႈတပ်ႉၵူႈႁွင်ႈၵၢၼ် ႁူမ်ႈသဵင်ႈ ၽူႈၶိုၼ်ႈႁွတ်ႈမီး 60 ၵေႃႉပၢႆယူႇယဝ်ႉ။ ဢၼ်ၼႆႉၵေႃႈလႆႈဝႃႈ ၵူၼ်းၶိုၼ်ႈႁွတ်ႈၼႆႉ ပဵၼ်ဢၼ်ၼမ်တီႈသုတ်း။ ယိၼ်းၸူမ်းၶႃႈၼေႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ်ၶႃႈ။ တီႈၼႂ်းပၢင်ၵဵဝ်ႇၼၼ်ႉ ၽူႈၶိုၼ်ႈႁွတ်ႈတင်းသဵင်ႈ ႁူမ်ႈလုၵ်ႉ တၵ်ႉယမ်ၸွမ်ပိဝ်တႆး ၸွမ်ပိဝ်ပႃႇတီႇ ပႃႇတီႇမႂ်ႇသုင်ၸိုင်ႈတႆး ၸွမ်ပိဝ်တပ်ႉသိုၵ်းၸိုင်ႈတႆး တၵ်ႉယမ်ၽူႈႁတ်းႁၢၼ်လုၵ်ႉၽိုၼ်ႉ ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၸိုင်ႈတႆးသေ ၵႅမ်ႁူဝ်ပဝ်ႈသၢမ် ၸွမ်သိုၵ်းသိူဝ်ပိူင်ၽႃႉ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင် သပ်းလႅင်းၼႄ ပိုၼ်းႁူႉလွင်ႈပၢႆးပိင်ႇၺႃႇလႄႈ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈတႃႇၼ ၵူႈၵေႃႉ ၵူႈတီႈၵူႈတၢင်း ၸိူဝ်းဢၼ်မီးၼမ်ႉၸႂ် ၸေႇတၼႃႇ ၸွႆႈထႅမ်လူႇတၢၼ်းမႃး တႃႇၵေႃႇသၢင်ႈလုမ်းပၢႆးပိင်ႇၺႃႇ ၸဵမ်ၸိူဝ်းၼႆႉယူႇယဝ်ႉ။ ဝၢႆးသေၼၼ်ႉ ၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ယိုၼ်ႈမွပ်ႈပၼ် ၶႅပ်းဝႆႉႁူမ်ၸူမ်း ၸဝ်ႈတႃႇၼၵေႃႇသၢင်ႈလုမ်းမႂ်ႇလႄႈ ယူႇတီႈ ၽူႈၸတ်းၵၢၼ် ႁွင်ႈၵၢၼ်ပၢႆးပိင်ႇၺႃႇ ၸဝ်ႈႁၢၼ်သီႇႁႃႉ မွၵ်ႇလၢတ်ႈၶေႃႈၵႂၢမ်း လူပ်းလင်ငိၼ်းၸူမ်းထိုင် ၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ဢိၵ်ႇပႃး ၸဝ်ႈတႃႇၼၸဵမ်ၸိူဝ်းၼႆႉသေ ထိုင်မႃးၶၢဝ်းယၢမ်းၵၢင်ၼႂ် 9 မူင်း 42 မိၼိတ်ႉၼၼ်ႉ ၽူႈၶပ်းပၢင်ပိုၼ်ၽၢဝ်ႇ ပၢင်ၵႅဝ်ႈဢွင်ႇမၢၼ်ယဝ်ႉတူဝ်ႈၵႂႃႇ လီငၢမ်းယူႇယဝ်ႉ။ ဝၢႆးပၢင်ၵႅဝ်ႈယဝ်ႉတူဝ်ႈၵႂႃႇၼၼ်ႉ ၸဝ်ႈသင်ႇၶႃႇ ၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း သိုပ်ႇၵႅတ်ႇမၢႆ လၢႆႈပိုတ်ႇ ၽုၺ်ႇလုမ်းမႂ်ႇလႄႈ ၽႅတ်းၼမ်ႉမၢၵ်ႇႁၢၼ် တၢင်ႇဢၼေႇၵၸႃႇသေ ၵၢပ်ႈသွမ်းဝၼ်း ၸဝ်ႈသင်ႇၶႃႇယဝ်ႉ ႁပ်ႉလဵင်ႉလူ ၽူႈၶိုၼ်ႈႁွတ်ႈ ပၼ်ႁႅင်းပၢင်ၵႅဝ်ႈတင်းသဵင်ႈ ၸဵမ်ၸိူဝ်းၼႆႉယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်လႆႈၸတ်းႁဵတ်းၵႂႃႇၸိူဝ်းၼႆႉ ဢၼ်တီႈလီလီတႄႉ လီလႆႈလၢတ်ႈပၼ် လွင်ႈတၢင်းဢၼ်မၢၼ်ႇမႅၼ်ႈ လွင်ႈတၢင်းဢၼ်သိုဝ်ႈသႂ် လွင်ႈတၢင်းဢၼ်ၶိုတ်းၵၢပ်ႈၽႆးၶၼ် လွင်ႈဢၼ်ဝႃႈ ၸဝ်ႈတႃႇၼ ဢမ်ႇလႆႈပိုတ်ႇၸိုဝ်ႈသဵင်ၼၼ်ႉ ယႃႇမၵ်းၶၢၼ်း ငိုၼ်းၵူၼ်းဝၢၼ်ႈၵူၼ်းမိူင်း ၵိုၵ်းၼိုင်ႈႁိူၼ်းၵႃႈၼႆႉ ၼိုင်ႈႁိူၼ်းၵႃႈၼၼ်ႉသေ ၸင်ႇဢဝ်မႃးတၢင်ႇလၢတ်ႈ မိူၼ်ၸိူင်ႉၼင်ႇၼႂ်းၽိုၼ်ၶၢဝ်ႇၼႆႉဝႃႈ မီးၸဝ်ႈတႃႇၼႁဝ်းၶႃႈ လႆႈလူႇဢၼ်ဝႃႈၼၼ်ႉ ဢၼ်ၼႆႉပဵၼ် လွင်ႈၵႂၢမ်းႁၢင်ႈလီသေတႃႉၵေႃႈ ၵူၺ်းၵႃႈ ၵူၼ်းဢၼ်လႆႈၺႃးမၵ်းၶၢၼ်းႁေ ႁႂ်ႈသႂ်ႇငိုၼ်းၼိုင်ႈႁိူၼ်းၵႃႈၼၼ်ႉၵႃႈၼႆႉၼႆႉ ၼမ်ႉတႃဢမ်ႇလႆၵေႃႈ ႁူဝ်ၸႂ်ၸိုင်ပေႉၸဵပ်းၵႅၼ်ႇ။ ၵွပ်ႈပိူဝ်ႈၼၼ်လႄႈ ၽၢႆႇပိုၼ်ၶၢဝ်ႇၼႂ်းၸုမ်း SSPP ႁဝ်းၶႃႈ တုၵ်းယွၼ်းႁႂ်ႈသူၸဝ်ႈ ပိုၼ်ၽၢဝ်ႇပၼ်လွင်ႈမၢၼ်ႇမႅၼ်ႈ လွင်ႈသိုဝ်ႈသႂ်ၼၼ်ႉဢိတ်းၼိုင်ႈ။ ဢမ်ႇၸႂ်ႈဝႃႈ မိူၼ်ၸိူင်ႉၼင်ႇ ၶႂ်ႈယွၼ်းတွင်းပၢၼ်ႇထႅင်ႈဢိတ်းၼိုင်ႈ ထႅင်ႈလွင်ႈၼိုင်ႈဝႃႈ ၼႂ်းဝၼ်းမိူဝ်ႈၼႆႉ ဢၼ်မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၵေႃႈလီ ၼႂ်းၸႄႈဝဵင်းမိူင်းၼွင် မၢင်ဢိူင်ႇၼၼ်ႉၵေႃႈလီ ဢၼ်သူၸဝ်ႈတိုၵ်ႉတေၵဵပ်းသိုၵ်းၼိုင်ႈၵၢင်ႉႁႃႈၵေႃႉ ၼိုင်ႈဢိူင်ႇၵႃႈၼၼ်ႉၵႃႈၼႆႉ ဢၼ်ဝႃႈၼၼ်ႉ ႁႂ်ႈလူပ်းယွမ်း ႁႂ်ႈၽွၼ်ႇ ႁႂ်ႈဢူၼ်ႈဢွၼ်ႇပၼ်ဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ၵူၼ်းႁဵတ်းၵၢၼ်သူၼ် ၵၢၼ်ႁႆႈၵၢၼ်ၼႃး ၵူၼ်းၸၢႆးဢၼ်တႃႇတေႁဵတ်းလဵင်ႉလုၵ်ႈလဵင်ႉမေး လဵင်ႉၼႃႈႁိူၼ်းတႃယေးၼၼ်ႉ ဢမ်ႇၵိုတ်းလႆႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶေႃႈၵႂၢမ်းဢၼ်ၼႆႉထႅင်ႈဢၼ်ၼိုင်ႈ ၶႃႈႁဝ်းတေမႃးၶိုၼ်းပိုတ်ႇၵႂႃႇၼႄၼႆၶႃႈၼေႃႈ။ ယွၼ်းၼွမ်းၶႃႈ။ ဢၼ်ၼႆႉမၼ်းဢမ်ႇၸႂ်ႈၶႃႈၼႃႇ။ ၶႃႈႁဝ်းတေမႃးတူၺ်းၵႂႃႇထႅင်ႈၵမ်းဢွၼ်ႇဢိတ်းၼိုင်ႈၶႃႈၼေႃႈ။ တၵ်ႉယမ်ၼႆၶႃႈၼေႃႈ၊ တၵ်ႉယမ် ၽူႈႁတ်းႁၢၼ်လုၵ်ႉၽိုၼ်ႉ ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးသေ ဢၼ်ၼႆႉဢမ်ႇၸႂ်ႈလွင်ႈတႄႉၶႃႈ။ ဢၼ်ၼႆႉသူလႅၼ်တပ်ႉသိုၵ်း သူလႅၼ်တပႄးဢွၼ်ႇ ၼႂ်းမုၵ်ႉၸုမ်းသူၸဝ်ႈၵူၺ်း။ ဢၼ်လႆႈတၢႆၵႂႃႇၸိူဝ်းၼႆႉ ဢမ်ႇလႆႈတၢႆၵႂႃႇတိုၵ်းၽူႈၶဵၼ်ၶႃႈ။ ဢၼ်ၼႆႉတၢႆယွၼ်ႉဢၼ်တီႈတႆးတေႃႇတႆးတိုၵ်းၵၼ် တီႈမိူင်းတႆးပွတ်းႁွင်ႇၼၼ်ႉၵူၺ်း။ ဢမ်ႇၸႂ်ႈဝႃႈၵႂႃႇတိုၵ်းသိုၵ်းမၢၼ်ႈယဝ်ႉတၢႆ၊ ဢမ်ႇၸႂ်ႈၵႂႃႇယိုဝ်းသိုၵ်းပလွင်ယဝ်ႉတၢႆ၊ ဢမ်ႇၸႂ်ႈၵႂႃႇယိုဝ်းသိုၵ်းၵူဝ်းၵၢင်ႉယဝ်ႉသုမ်း ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈဝႃႈပဵၼ်ၽူႈႁတ်းႁၢၼ်ၼႆႉ ပဵၼ်ၽူႈယၢမ်ႈမႄးဢွၼ်ႁူဝ် ပဵၼ်ၵေႃႉၸီႉသင်ႇလႄႈ ၸင်ႇလႆႈတၢႆၵႂႃႇၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ပိူင်ပဵၼ်မၼ်းဢမ်ႇႁူႉၸွမ်းၼင်ႇၼၼ်တႄႉၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ၼႂ်းပိူင်ပဵၼ်ၸိူဝ်းၼႆႉ ႁဝ်းၶႃႈၵေႃႈႁူႉမႃး ပီယၢဝ်းၶၢဝ်းႁိုင်ယဝ်ႉ။ ၽူႈႁၵ်ႉၸိူဝ်ႉၸၢတ်ႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ၵႂႃႇတိုၵ်းမၢၼ်ႈလႆႈတီႈလႂ်၊ လိုပ်ႈမၢၼ်ႈဢွၵ်ႇလႆႈတီႈလႂ်။ ဢၼ်ဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA ၸိူဝ်းၼၼ်ႉၵေႃႈ ၵဝ်ၶႃႈတိုၵ်ႉတွင်ႉၶူၼ်ႉယူႇၶႃႈၼႃႈ။ ၵူၺ်းၵႃႈ ဢၼ်တီႈၵဝ်ၶႃႈလၢတ်ႈၵႂႃႇ ဢၼ်ၵႃႈပူၼ်ႉမႃးၸိူဝ်းၼၼ်ႉ မၼ်းမီးလွင်ႈတုမ်ႉတိူဝ်ႉသူၸဝ်ႈၸိူင်ႉႁိုဝ်။ ယဝ်ႉ ဢၼ်မၼ်းတုမ်ႉတိူဝ်ႉၵႂႃႇၼၼ်ႉ တွင်းသူၸဝ်ႈပႃႈပွင်ႇၸႂ်ၼႆၼၼ်ႉ ၵဝ်ၶႃႈၶႂ်ႈႁူႉၵႄႈၶဝ်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈ သူၸဝ်ႈလႅၼ်ၵူၼ်းမိူင်း သူၸဝ်ႈလႅၼ်လုၵ်ႈၼွင်ႉတပႄးသူၸဝ်ႈ ဢၼ်ဝႃႈၽူႈႁတ်းႁၢၼ်တၢႆတႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ၼႂ်းမုၵ်ႉၸုမ်း SSPP ၶႃႈ ပႆႇမီးသေၵေႃႉ ဢၼ်တၢႆယွၼ်ႉၵၢၼ်ၸိူဝ်ႉၸၢတ်ႈ တၢႆယွၼ်ႉတၢင်းငိူဝ်ႈၽူႈဢွၼ်ႁူဝ်ၼၼ်ႉတႄႉ ၶႃႈႁဝ်းႁၼ်မႃးၼမ်ယဝ်ႉ။ ၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်း ယွၼ်းပၼ်တၢင်းႁၼ်ထိုင် ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶႃႈဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ သီႇႁႃႉ မုၼ်ၸၢင်းထၢၵ်ႈၼႆႉၵေႃႈ ဢထမ်ႇမတဵၵ်းတဵင်ပိူၼ်ႈၵူႈလွင်ႈလွင်ႈၶႃႈ။ ၸွင်ႇသူၸဝ်ႈႁူႉၼႄႇ ၽၢႆႇၼိူဝ်ႁူႉႁေ ပၼ်ႁႅင်းတၢင်းလင်ၶႃႈႁႃႉ ဢမ်ႇၼၼ် တၢင်းၼိူဝ်ဢမ်ႇႁူႉႁေ လႆႈႁဵတ်းၵႂႃႇၸိူင်ႉၼၼ်ၶႃႈႁႃႉၼႆ ဢၼ်ၼႆႉၵေႃႈ ၶႂ်ႈထၢမ်တူၺ်းၶဝ်ၼႃႇ။ သင်ဝႃႈ မၼ်းၵႂႃႇမီးလွင်ႈတုမ်ႉတိူဝ်ႉသင်သေလွင်ႈလွင်ႈ ဢၼ်ဝႃႈ ဢၼ်ၵဝ်ၶႃႈလၢတ်ႈၵႂႃႇဝႃႈ ဢမ်ႇတၢႆတႃႇၸိူဝ်ႉၸၢတ်ႈၼၼ်ႉ သူၸဝ်ႈၽိတ်းၸႂ်ၵေႃႈ တၵ်ႉမႃးလႆႈယူႇၶႃႈၼႃႇ။ ဢၼ်သူဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ႁဵတ်းၸိူင်ႉႁိုဝ်ၶႃႈၼၼ်ႉ ၵၢၼ်ၸိူဝ်ႉၸၢတ်ႈ။ ဢၼ်သူၸဝ်ႈလၢတ်ႈဝႃႈႁဵတ်းၵၢၼ်မိူင်း ဢၼ်ဝႃႈၼၼ်ႉ ပိူၼ်ႈဢုပ်ႇလၢႆးလႆႈၶႃႈ။ ယဝ်ႉမိူင်းတႆးပွတ်းႁွင်ႇ တီႈဢၼ်သူၸဝ်ႈယူႇၸိူဝ်းၼၼ်ႉ ၸွင်ႇမီးသိုၵ်းလၢႆၸၢဝ်းၶိူဝ်းၶႃႈ။ ယဝ်ႉၸွင်ႇမီးသိုၵ်းမၢၼ်ႈယူႇၸွမ်းၶႃႈ။ ဢၼ်ၼႆႉၵေႃႈ တွပ်ႇပၼ်ၶႃႈႁဝ်းဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ၶႃႈႁဝ်းဢွၵ်ႇမႃးထၢမ်ၸိူဝ်းၼႆႉ မၢင်မဵဝ်းၵေႃႈ ၶႃႈႁဝ်းတေဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းႁူႉႁူႉၼၼ်ႉ တေပဵၼ်သၢႆၶၢဝ်ႇ ဢၼ်တီႈၶႃႈႁဝ်းမီးသေ ၸင်ႇလႆႈပၼ်တၢင်းႁၼ်ထိုင်ပီႈၼွင်ႉ ၽူႈပၼ်ႁႅင်းၶၢဝ်ႇၶႃႈႁဝ်းၸၢႆးဝၼ်းၵႂႃႇၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၶႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။